မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းပၢင်တိုၵ်း သိုၵ်းမၢၼ်ႈလႄႈ TNLA တိုၵ်ႉသိုပ်ႇပဵၼ်ယူႇ ၶိူဝ်းၶိူဝ်းယႂ်း တီႈၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ။ ဝၼ်းမိူဝ်ႈၼႆႉၵေႃႈ ပၢင်တိုၵ်းၵႂႃႇပွင်ႇထိုင်ဝဵင်းၼမ်ႉတူႈၶႃႈၼေႃႈ။ သိုၵ်းမၢၼ်ႈလႆႈဢဝ်မၢၵ်ႇလူင် တၢင်ႇၶိူင်ႈမိၼ်သေ ပွႆႇလူင်းမႃး ၼမ်ႉၼၵ်းမၼ်းတေမီးယူႇမွၵ်ႈ 500 ပွၼ်း။ ဢၼ်ၼၼ်ႉၵေႃႈ ယိုဝ်းသႂ်ႇၼႂ်းၵၢင်ဝဵင်း ဝဵင်းၼမ်ႉတူႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈမီးႁိူၼ်းယေးလူႉၵွႆ လိူဝ်ၼၼ်ႉၵေႃႈ မီးပႃးၵူၼ်းလႆႈသဵင်ႈသၢႆၸႂ်ဢသၢၵ်ႈၵႂႃႇ သၢမ်ၵေႃႉ ယဝ်ႉၵေႃႈ မီးလွင်ႈမၢတ်ႇၸဵပ်းၵႂႃႇ ၸဵတ်းၵေႃႉၶႃႈၼေႃႈ တီႈဝဵင်းၼမ်ႉတူႈ။ သိုၵ်းမၢၼ်ႈၼႆႉ မၼ်းတိုၼ်းတေဢမ်ႇပေႃးၵႃႈၼႆႉၼႆႉ။ ပဝ်ႉမၢႆသိုၵ်းမၢၼ်ႈၼၼ်ႉ ယိူင်းဢၢၼ်းတႃႇတေၶိုၼ်းယိုတ်းဢဝ်ၶိုၼ်းၵူႈဝဵင်းဝဵင်း ပွႆႇႁႂ်ႈၸၢဝ်းၶိူဝ်း ၸိူဝ်းဢၼ်ယွင်ႇဢႃႇၼႃႇ ႁႂ်ႈၶိုၼ်းယူႇၶိုၼ်းဝၢၼ်ႈၼွၵ်ႈ သွၵ်ႈၵိၼ်ၸွမ်းႁူၺ်ႈၸွမ်းထိူၼ်ႇၶိုၼ်းမိူၼ်ၵဝ်ႇ။ သိုၵ်းမၢၼ်ႈသမ်ႉၵေႃႈ ယူႇၼႂ်းဝဵင်း ဢဝ်ၼမ်ႉယၢၼ်ၼမ်ႉတွၼ်းၽွၼ်းလီတင်းၼမ်။ မိူဝ်ႈလဵဝ် သိုၵ်းမၢၼ်ႈၼႆႉ လၢတ်ႈဝႃႈ တေမႃးၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်း။ ႁဝ်းယုၵ်ႉတူဝ်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ဝဵင်းၵျွၵ်ႉမႄး ပီႈၼွင်ႉၵူၼ်းမိူင်း ဢွၼ်ၵၼ်မႃး ႁပ်ႉတွၼ်ႈသိုၵ်းမၢၼ်ႈတင်းၼမ်တင်းလၢႆ။ ဢမ်ႇဝႃႈတေပဵၼ်ၸၢဝ်းတႆးႁႃႉ ၸၢဝ်းလွႆ လိူဝ်ၼၼ်ႉၵေႃႈ ဢၼ်ပဵၼ်လုၵ်ႈလၢင်းၼၢင်းမေးသိုၵ်းမၢၼ်ႈၵေႃႈ ပႃးဝႆႉၼမ်တႄႉတႄႉ။ ယွၼ်ႉပိူဝ်ႈသင်လႄႈ မိူင်းႁဝ်းၶႃႈ လႆႈထိုင်ၸၼ်ႉတီႈဢၼ် ပႂ်ႉႁပ်ႉတွၼ်ႈသိုၵ်းမၢၼ်ႈယဝ်ႉလႃႇ။ ယွၼ်ႉပိူဝ်ႈဝႃႈ သိုၵ်းၸၢဝ်းၶိူဝ်းႁဝ်းၶဝ်ၵမ်ႈၼမ် ဢႃႇၶႃႇၵႃႇၶႃႇၵေႇဝႆႉလႄႈ ၵိူဝ်းထၢင်ႇဝႃႈ ဝၢၼ်ႈမိူင်းၼၼ်ႉ ဢဝ်ၸုမ်းလႂ်ၸုမ်းၼိုင်ႈၵူၺ်းသေ တိုၵ်းဢဝ်ၵေႃႈလႆႈ။ ၵိူဝ်းထၢင်ႇဝႃႈ ဝၢၼ်ႈမိူင်းၼၼ်ႉ တေဢဝ်ၶိူဝ်းလႂ်ၶိူဝ်းၼိုင်ႈၵူၺ်းသေ ဢုပ်ႉပိူင်ႇ။ ဢၼ်ၼႆႉပဵၼ်ပၢႆးဝူၼ်ႉဢၼ်ၸၼ်ႉတႅမ်ႇတႄႉတႄႉ။ ယွၼ်ႉပိူဝ်ႈ ဢမ်ႇၵႅတ်ႇၶႄပၼ်သင်ၵူၼ်းမိူင်းလႆႈသေဢမ်ႇၵႃး သမ်ႉၸၢင်ႈယိပ်းၸၢင်ႈယွပ်း လၵ်ႉၵိၼ် လၵ်ႉဢဝ် လၵ်ႉၸႂ်ႉ လၵ်ႉတိုဝ်းၶူဝ်းၶွင်ၵူၼ်းမိူင်း။ မိူဝ်ႈၽွင်းယၢမ်းဢၼ်ၵူၼ်းမိူင်း ပၢႆႈဢွၵ်ႇဝၢၼ်ႈဢွၵ်ႇဝဵင်းသေ ဢဝ်ဢသၢၵ်ႈသၢႆၸႂ်လွတ်ႈယူႇ ၼႂ်းပိုၼ်ႉတီႈ ၽေးပၢင်တိုၵ်းၼၼ်ႉ သိုၵ်းၵူၼ်းထိူၼ်ႇ သိုၵ်းၸၢဝ်းၶိူဝ်းႁဝ်းၶဝ်သမ်ႉ မၢင်ၸုမ်းမၢင်ၵေႃႉ ဢဝ်ၼမ်ႉမျၢတ်ႈၼမ်ႉတွၼ်းၼိူဝ်ၵူၼ်းဝၢၼ်ႈၵူၼ်းမိူင်း ၵိၼ်ၵျေႃႇလေႃႇၵွၵ်း ၼိူဝ်ၼမ်ႉတႃၵူၼ်းမိူင်း ၵိၼ်ဢိမ်ႇၼွၼ်းဢုၼ်ႇ ၼိူဝ်တၢင်းလိူတ်ႇမႆႈၶွင်ၵူၼ်းမိူင်းသေ ဝၼ်းမိူဝ်ႈၼႆႉ ႁဝ်းလႆႈႁၼ်သိုဝ်ႈၼႃႈတၼ်းတႃယဝ်ႉဝႃႈ ၵူၼ်းမိူင်းၼၼ်ႉ ႁၵ်ႉသိုၵ်းမၢၼ်ႈၼမ်လိူဝ်သေသိုၵ်းၸၢဝ်းၶိူဝ်းယဝ်ႉ။ ယွၼ်ႉပိူဝ်ႈသင်လႄႈ လႆႈပဵၼ်မႃးၸိူင်ႉၼႆ။ ယွၼ်ႉပိူဝ်ႈသိုၵ်းၸၢဝ်းၶိူဝ်း ဢမ်ႇတွၼ်ႈလႆႈၸၢမ်ႇတူၺ်းၸေးၸိမ်ႇဢႃႇၼႃႇပႃႇဝႃႇ ဝၢၼ်ႈမိူင်းၶိုၼ်ႈယႂ်ႇ ဝၢၼ်ႈမိူင်းၵတ်းယဵၼ်မႃးသီႇပွၵ်ႈ။ ၵုမ်ႇယူႇၼႂ်းထိူၼ်ႇၼႂ်းပႃႇသေ ဢမ်ႇႁၼ်မိူင်းၶမ်ႈမိူင်းလႅင်း ဢမ်ႇမေႃႁၵ်ႉပႅင်းဝၢၼ်ႈမိူင်းၸိူဝ်ႉၶိူဝ်းၸဝ်ႈၵဝ်ႇ။ ပေႃးမႃးလႆႈယူႇၼႂ်းဝၢၼ်ႈၼႂ်းဝဵင်းယဝ်ႉၵေႃႈ ၶိုၼ်းႁဵတ်းမိူၼ်ၼင်ႇသိုၵ်းမၢၼ်ႈၵႃႈပူၼ်ႉမႃး၊ မၢင်ၽဝ်ႇယင်းၼႃႇလိူဝ်သိုၵ်းမၢၼ်ႈထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးႁဝ်း သမ်ႉဝႃႈ လၢႆလၢႆၸၢဝ်းၶိူဝ်းၵေႃႈ ဢွၼ်ၵၼ်ဢိမ်ႇမိူဝ်ႇသိုၵ်းထိူၼ်ႇ သိုၵ်းပႃႇ ၸိူဝ်းဢၼ်ဢမ်ႇမေႃဝူၼ်ႉၶူင်သၢင်ႈ တႃႇလွင်ႈၽွမ်ႉႁူမ်ႈ ၸိူဝ်းဢၼ်ဢမ်ႇမေႃဝူၼ်ႉ တႃႇတေႁူမ်ႈႁႅင်း ၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်း ၸိူဝ်ႉၸၢတ်ႈ။ ၵူၺ်းၵႃႈ ယွင်ႇဝႃႇတမႃႇၼ ဢၼ်ဝႃႈ ၶိူဝ်းၵဝ်လႄႈၶိူဝ်းမႂ်း မုၵ်ႉၵဝ်လႄႈၸုမ်းမၼ်း ယွင်ႇဢၼ်ၼႆႉၵူၺ်းလႄႈ ဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်းၶႃႈ ဢွၼ်ၵၼ်ဢိမ်ႇမိူဝ်ႇၸၢၼ်ႈၸၢင် ၼိူဝ်သိုၵ်းၸၢဝ်းၶိူဝ်း။ ၶိူဝ်းတႆးၵေႃႈ ၸင်းၼိူဝ်သိုၵ်းတႆးမႃးၵေႃႈ မီးၼမ်ၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈ ယူႇၼႂ်းထိူၼ်ႇၼႂ်းပႃႇၼၼ်ႉ ႁိုင်ၼႃႇဢလႃးသေလႄႈ ဢမ်ႇႁူႉလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း။ မိူဝ်ႈမီးတိုဝ်ႉတၢင်း မိူဝ်ႈမီးၶၢဝ်းယၢမ်း ဢမ်ႇမေႃၽွမ်ႉၵၼ်။ ပေႃးသိုၵ်းမၢၼ်ႈၶဝ်ႈမႃးယဝ်ႉၼႆ ၵူၼ်းမိူင်းၵေႃႈ ဢမ်ႇႁူႉဝႃႈ တေလႆႈႁဵတ်းၸိူင်ႉႁိုဝ်။ ၽိူဝ်ႇတႃႇတေပိုင်ႈဢိင် သိုၵ်းၵူၼ်းထိူၼ်ႇ ဢၼ်ဢမ်ႇမီးဢေႃႈပၢႆးဝူၼ်ႉ ဢၼ်ၵႂၢင်ႈၵႆ ဢၼ်ဢမ်ႇမေႃၵႅတ်ႇၶႄ ၸိူဝ်ႉၶိူဝ်းဝၢၼ်ႈမိူင်းၼၼ်ႉ တႃႇပၼ်ႁႅင်းသိုၵ်းမၢၼ်ႈလႃႈ ၽႂ်မီးႁႅင်းၵေႃႈ ယူႇၽၢႆႇမၼ်းဢေႃႈ။ ပေႃးဝႃႈၶဝ်မီးႁႅင်း ၶဝ်ဢမ်ႇပူၵ်းပွင်ဝၢၼ်ႈမိူင်းလႆႈၵေႃႈ ၶဝ်ၸၢင်ႈႁူမ်ႇလူမ်ႈပၼ်လႆႈဢေႃႈ။ တီႈသုတ်းမၼ်းၵေႃႈ ဝၢၼ်ႈၼွၵ်ႈၶႂ်ႈတုၵ်ႉၶဝႆႉသေၵွၼ်ႇ ၵူၺ်းၵႃႈ ၼႂ်းဝဵင်းလူဝ်ႇလႆႈၵတ်းယဵၼ်ဢေႃႈ။ ၵူၼ်းမိူင်းၼႆႉ ၶိုၼ်းဝၢႆႇၼႃႈႁႃသိုၵ်းမၢၼ်ႈၵႂႃႇ။ ဢၼ်ၼႆႉပဵၼ်ဢၼ်ႁဝ်းၶႃႈ လီသေလၢႆတႄႉတႄႉၶႃႈ ၼႂ်းလွၵ်းလၢႆးလုၵ်ႉၽိုၼ်ႉႁဝ်း။ ၵူၼ်းၶိူဝ်းႁဝ်း ၵူၼ်းမိူင်းႁဝ်း ဢွၼ်ၵၼ် တေႃႇသူႈပၼ်ႁႅင်းမႃး ၵိူတ်ႇလုၵ်ႈၵိူတ်ႇလၢၼ်ၸွႆႈထႅမ်မႃး မီးၶဝ်ႈမီးၼမ်ႉ သူင်ႇပၼ်မႃး မီးငိုၼ်းမီးၶဝ်ႈ ၵေႃႈသူင်ႇ ၵေႃႈၸွႆႈ ၵူႈၸိူဝ်ႉၵူႈလွင်ႈ။ ဢမ်ႇဝႃႈသၢႆၶၢဝ်ႇၼႆႉ ဢမ်ႇဝႃႈလူဝ်ႇၵႂႃႇလူဝ်ႇပႆၼႆႉ ဢမ်ႇဝႃႈလူဝ်ႇႁဵတ်းလူဝ်ႇသၢင်ႈၼႆႉ လူဝ်ႇသင်မႃး ၵူၼ်းမိူင်းၵေႃႈ ၸွမ်းမႅင်ႇၸွမ်းၸွႆႈ။ သိုပ်ႇၵႂႃႇတၢင်းၼႃႈၼႆႉ ပေႃးပွႆႇသိုၵ်းမၢၼ်ႈၶိုၼ်း ဢုပ်ႉပိူင်ႇဝၢၼ်ႈမိူင်းၶိုၼ်းၵေႃႈ ၸိူဝ်းယိပ်းၵွင်ႈၵၢင်ႇ ၸိူဝ်းယူႇၼႂ်းထိူၼ်ႇႁႃၵိၼ် ၸိူဝ်းၼၼ်ႉၵေႃႈ ထုၵ်ႇလီဝၢင်းၵွင်ႈၵၢင်ႇသေ မိူဝ်းႁိူၼ်းၽႂ်ႁိူၼ်းမၼ်းၼႆႉ မၼ်းထုမ်ႈလၢၵ်ႇလၢႆးသင်ယဝ်ႉၶႃႈ။ လၢႆသိပ်းပီပူၼ်ႉမႃး တႃႇတေပဵၼ်ၶၢဝ်းယၢမ်းလီၸိူင်ႉၼၼ် မီးယဝ်ႉ။ သိုၵ်းမၢၼ်ႈၼႆႉ မႃးၺႃးလွၵ်းႁႅဝ်ႉၵၢၼ်မိူင်း ၼွၵ်ႈမိူင်းၼႂ်းမိူင်း ဢွၼ်ၵၼ်မိပ်ႇငႅၼ်းၵူႈၽၢႆႇ။ ဢမ်ႇဝႃႈယူးရူပ်ႉ ဢမ်ႇဝႃႈတႃဝၼ်းတူၵ်းၶဝ် ဢမ်ႇဝႃႈတေပဵၼ် မိူင်းႁိမ်းႁွမ်းလၢႆမိူင်းၶႃႈ ဢွၼ်ၵၼ်ပိၵ်ႉပၢႆႈဝႃႈ မီးသိုၵ်းမၢၼ်ႈၶႃႈ မိူဝ်ႈယၢမ်းၼၼ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ႁၼ်ဝႃႈ သိုၵ်းၸၢဝ်းၶိူဝ်း ဢမ်ႇႁဵတ်းတႄႉ၊ သိုၵ်းၸၢဝ်းၶိူဝ်းလၢႆၶိူဝ်း မၢင်ၵေႃႉလႆႈပဵၼ်ၶုၼ်ဝႆႉ၊ ဢမ်ႇမီးၼမ်ႉၸႂ် ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းႁူႉ တႃႇတေၶႂ်ႈၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းၼႆႉ တႃႇတေပူၵ်းပွင်ၵူၼ်းမိူင်းၼၼ်ႉ ဢမ်ႇမီးၼမ်ႉၸႂ်တႄႉတႄႉ။ ၵူၺ်းဢဝ်ႁဵတ်းမိူၼ်ၸိူင်ႉၼင်ႇ ၽၵ်းၵီႈႁဵတ်းႁွမ်မၼ်းၵူၺ်း၊ မိူၼ်ၸိူင်ႉၼင်ႇဝႃႈ ပေႃးႁဵတ်းသိုၵ်းၼႆၵေႃႈ ႁႂ်ႈပေႃးပိူၼ်ႈမီးသိုၵ်းၵေႃႈ ႁဝ်းလူဝ်ႇမီးသိုၵ်းဢေႃႈ၊ ပိူၼ်ႈၼႄၽႃႁၢင်ႈသိုၵ်းၵေႃႈ ႁဝ်းလူဝ်ႇၼႄၽႃႁၢင်ႈသိုၵ်းဢေႃႈ။ မွၵ်ႈႁဝ်းဢမ်ႇလႆႈၶွႆႈဝႆႉ မွၵ်ႈၵႃႈၼၼ်ႉဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉဢမ်ႇၸႂ်ႈသဵၼ်ႈတၢင်းတႃႇယွင်ႈပေႉ၊ ပဵၼ်သဵၼ်ႈတၢင်းႁၢႆႇယၼ ဢၼ်ႁဵတ်းႁၢႆႉၸႃႉတေႃႇၵူၼ်းမိူင်းႁဝ်းၶႃႈ။ ပေႃးတေဢၢၼ်းႁဵတ်းမိူၼ်ၸိူင်ႉ သိုၵ်းၸၢဝ်းၶိူဝ်းၶဝ် ၵူႈၶိူဝ်းၶိူဝ်းႁဵတ်းယူႇဝၼ်းမိူဝ်ႈၼႆႉၼႆႉ ဝၢင်းၵွင်ႈသေ မိူဝ်းႁိူၼ်းလႆႈလီတီႈသုတ်းယဝ်ႉ။ ၵူၼ်းမိူင်းၵေႃႈ တေလႆႈၶိုၼ်းမိူဝ်းယူႇၶိုၼ်းဝၢၼ်ႈၽၢႆႇဝဵင်းမၼ်း၊ ဢွၼ်ၵၼ်ပဵၼ်မၢၼ်ႈသဵင်ႈသဵင်ႈၼႆၵေႃႈလီယဝ်ႉ။ ပေႃးလၢႆးႁဵတ်းသၢင်ႈ ဢမ်ႇမီးလွင်ႈၽွမ်ႉႁူမ်ႈ တႃႇတေပေႉသိုၵ်းမၢၼ်ႈ ဢမ်ႇပဵၼ်လႆႈ။ သိုၵ်းမၢၼ်ႈၼႆႉ ၶဝ်ယၢမ်ႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး ၶၢဝ်းတၢင်းလၢႆသိပ်းပီ ဢမ်ႇတႅမ်ႇၵႂႃႇ 70 ပီဢႃႈ။ သိုၵ်းၸၢဝ်းၶိူဝ်း ဢမ်ႇယၢမ်ႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းသေပွၵ်ႈ လိူဝ်သေယူႇၼႂ်းထိူၼ်ႇၼႂ်းပႃႇ။ မၢၼ်ႈႁွင်ႉၵႂႃႇၼႂ်းဝဵင်း ၸွင်ႇၵႃႈလႆႈၵႂႃႇ၊ ပေႃးမၢၼ်ႈဢမ်ႇႁွင်ႉၵႂႃႇ တေၵႂႃႇၵေႃႈ ၵူဝ်ဢမ်ႇႁတ်းၵႂႃႇတၢင်းလႂ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေပူၵ်းပွင်ဝၢၼ်ႈမိူင်း ဢမ်ႇပဵၼ်လႆႈ။ တႃႇတေပူၵ်းပွင်ဝၢၼ်ႈမိူင်းၼၼ်ႉၼႆႉ တေလႆႈမီးသင်လႃႇၼႆ တေလႆႈမီးလွင်ႈၽွမ်ႉႁူမ်ႈၵၼ်တႄႉတႄႉၶႃႈ။ တေလႆႈပၼ်ႁႅင်း ၵူၼ်းသိုၵ်းႁဝ်း ႁႂ်ႈႁူႉၵၢၼ်သိုၵ်း၊ ဢမ်ႇၸႂ်ႈဝႃႈ ႁူႉၵၢၼ်တိုၵ်းၼႆႉလႄႈၵေႃႈ လူဝ်ႇႁူႉၵၢၼ်သိုၵ်း။ ၵၢၼ်သိုၵ်းဢၼ်ဝႃႈၼၼ်ႉ မၼ်းပဵၼ်တွၼ်ႈတႃႇတေၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်း လႄႈ ၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းႁဝ်းၶႃႈ။ ဢၼ်ၼႆႉႁွင်ႉဝႃႈၵၢၼ်သိုၵ်း။ ပေႃးၵၢၼ်တိုၵ်းလႄႈ ပေႃးဝၼ်းမႃးတိုၵ်းၵေႃႈ ႁဝ်းလႆႈသွၼ်ၵၢၼ်တိုၵ်းယဝ်ႉ၊ မေႃပႅပ်ႉ မေႃမူပ်ႇ မေႃၵၢၼ်း မေႃၶဝ်ႈ မေႃတိုၵ်း မေႃယိုဝ်း မေႃသိမ်း၊ ဢၼ်ၼႆႉပိူၼ်ႈႁွင်ႉဝႃႈၵၢၼ်တိုၵ်းၼႃႇ။ ၵူၺ်းၵႃႈဝႃႈ ၵၢၼ်သိုၵ်းၼၼ်ႉ လမ်ႇလွင်ႈလိူဝ်သေၵၢၼ်တိုၵ်းထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုပ်ႇၵႂႃႇတၢင်းၼႃႈၼႆႉၼႆႉ ၵၢၼ်သိုၵ်းဢၼ်ဝႃႈၼၼ်ႉ ၵူၼ်းမိူင်း တေဢိမ်ႇမိူဝ်ႇၸၢၼ်ႇၸၢင်ႇတႄႉတႄႉ။ ယွၼ်ႉပိူဝ်ႈသင်လႃႇ ႁဝ်းၶႃႈဝႃႈၼၼ်ၼႆႉ ဢွၼ်ၵၼ်ဝူၼ်ႉတူၺ်း ၶႆႈၸႂ်တူၺ်းၶိုၼ်းၶႃႈ။ ၶၢဝ်းယၢမ်းဢၼ်ၵူႈၸၢဝ်းၶိူဝ်း လုၵ်ႉၶိုၼ်ႈတေႃႇသူႈ တိုၵ်းလိုပ်ႈသိုၵ်းမၢၼ်ႈလႆႈ မွၵ်ႈၵႃႈၼႆႉလႄႈ ၼွၵ်ႈမိူင်းဢွၼ်ၵၼ်မိပ်ႇငႅၼ်းသိုၵ်းမၢၼ်ႈ မွၵ်ႈၵႃႈၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၶိုၼ်းထွႆလင် ၶဝ်ႈႁူၺ်ႈၶဝ်ႈႁွင်ႈ ႁင်းၽႂ်ႁင်းမၼ်းၼႃႇ။ ဢၼ်ၼၼ်ႉၵေႃႈ မီးႁႅင်းသိုၵ်းၼမ်ၼမ်ၵေႃႈ လႆႈၶႂၢၵ်ႈၼႃႈတီႈၼမ်ၼမ်ဢေႃႈ၊ လႆႈပိုၼ်ႉတီႈၵဵပ်းၶွၼ်ႇၼမ်ၼမ်ဢေႃႈ၊ လႆႈတတ်းမႆႉၶၢႆတွၵ်ႇၼမ်ၼမ်ဢေႃႈ။ ဢၼ်ၼၼ်ႉ ဢမ်ႇတူၺ်းဢမ်ႇမႄးသင်ၶႃႈၼႃႇ၊ ဢမ်ႇၸၢင်ႈႁူမ်ႇလူမ်ႈမၼ်းၵူၼ်းမိူင်း။ ပေႃးဝႃႈၶဝ်ၵႂႃႇမီးလွင်ႈ ၵၢၼ်ပၢႆးမၢၵ်ႈမီးၶဝ် ဢမ်ႇပေႃးလၢပ်ႈလိုၼ်ႈ ဢမ်ႇပေႃးၵႂႃႇငၢႆႈလီယဝ်ႉၼႆၵေႃႈ တေဢဝ်ႁႅင်းသိုၵ်းၵၼ်ႁဝ်းၼၼ်ႉသေ လႆႈတိုၵ်းၵၼ် ထွင်ႈထွင်ႈထႅင်ႈထႅင်ႈ ပိုတ်ႇသဵၼ်ႈတၢင်းၵၢၼ်ၵႃႉၶၢႆ ၼႄၵွင်ႈၼႄႁႅၼ်ႇ မွၵ်ႈဢိတ်းဢိတ်းဢွတ်းဢွတ်း။ ပေႃးမၢၼ်ႈႁၼ်ဝႃႈ ၶဝ်တိုၵ်းတႄႉၼႆၵေႃႈ မၢၼ်ႈၵေႃႈႁဵတ်းၵႅင်ႈ မၢင်တေႃႇတေႃႇတၢၼ်ႇတၢၼ်ႇၼႆ ၵမ်းလိုၼ်းၶိုၼ်းဢုပ်ႇၶိုၼ်းၼႆၶႃႈ။ သိုၵ်းမၢၼ်ႈယူႇဝၢၼ်ႈၼွၵ်ႈ သိုၵ်းမၢၼ်ႈယူႇၼႂ်းဝဵင်း သိုၵ်းၸၢဝ်းၶိူဝ်း သွၵ်ႈၵိၼ်ဝၢၼ်ႈၼွၵ်ႈ ၶိုၼ်းၵႂႃႇလၢႆးၵဝ်ႇ မိူဝ်ႈလၢႆ 30 40 ပီပူၼ်ႉမႃးၼႆၶႃႈ။ ဢၼ်ၼႆႉပဵၼ်ဢၼ်လီသေလၢႆတႄႉတႄႉၼႃႇ။ ငဝ်းလၢႆးမၼ်းလႆႈပၼ်မႃးၶႅမ်ႉၼႃႇ တႃႇတေၽွမ်ႉႁူမ်ႈမိုဝ်းၵၼ် ၵူႈၸုမ်းၸုမ်းသေ ဢဝ်ဝၢၼ်ႈမိူင်းၵူၺ်း ဢမ်ႇႁဵတ်း။ ၵဝ်ၵေႃႈပႂ်ႉတူၺ်းမႂ်း မႂ်းၵေႃႈပႂ်ႉတူၺ်းၵဝ်။ ပိူဝ်ႈၵဝ်လႆႈမႃး ဢမ်ႇတၼ်းၵႃႈႁိုဝ်ၵေႃႈ မိူင်းၵဝ် မိူင်းမႂ်း ၼႃႈလိၼ်ၵဝ် ၼႃႈလိၼ်မႂ်း။ ဝၼ်းမိူဝ်ႈလဵဝ်ၼႆႉ မၼ်းထုၵ်ႇၶီႈသိုၵ်းမၢၼ်ႈလီၼႃႇယဝ်ႉ။ သိုၵ်းမၢၼ်ႈၼႆႉ လႆႈသီႇလေႇၼႃႈတႃၶိုၼ်းၵႂႃႇယဝ်ႉ။ မိူၼ်ၸိူင်ႉၼင်ႇႁဝ်းၶႃႈယူႇၼႂ်းမိူင်းထႆးႁဝ်းတူၺ်း မိူၼ်ၸိူင်ႉၼင်ႇၶၢဝ်ႇထတ်းသၢင်ၵၢၼ်မိူင်း မိူင်းထႆးၶဝ် ပိူၼ်ႈဝႃႈ ၸၢဝ်းၶိူဝ်းၶဝ်တႄႉ ၽွမ်ႉမၼ်းတႄႉ ဢဝ်ပေႉလႆႈယဝ်ႉ။ ယၢင်ႇၵုင်ႇ ၼေႇပျီႇတေႃႇ ဝဵင်းလိူဝ်ႇၼႆႉ ပဵၼ်ပိုၼ်ႉတီႈဢၼ်ၸၢဝ်းၶိူဝ်းၶဝ်တေဝႅင်းလွမ်ႉႁွပ်ႈဝႆႉယဝ်ႉ။ ၶဝ်ယၢမ်ႈထတ်းသၢင်ဝႆႉၸိူင်ႉၼၼ်။ ဝၼ်းမိူဝ်ႈၼၼ်ႉ မီးၽႂ်မႃးလၢတ်ႈၸွမ်းဢဝ်ၶႃႈ။ ယွၼ်ႉပိူဝ်ႈသင်ၼႆ ပိူၼ်ႈႁွင်ႉဝႃႈ သၼ်တၢၼ်းၼေႃႈ။ ၸၢဝ်းၶိူဝ်းၶဝ်ၼၼ်ႉ မၼ်းဢမ်ႇလီ မၼ်းဢမ်ႇမီးတီႈလီယုၵ်ႉယွင်ႈယဝ်ႉၼႃႇ။ မၼ်းၵႅတ်ႇၶႄၽွၼ်းပရယူတ်ႇတူဝ်ၵဝ်ႇၼႃႇ ဝႃႈတႄႉတႄႉ မၼ်းၵႅတ်ႇၶႄၽွၼ်းပၢင်တူဝ်ၵဝ်ႇၵူၺ်း။ ဢမ်ႇလႆႈၵႅတ်ႇၶႄတႃႇသုၼ်ႇႁူမ်ႈ ဢမ်ႇလႆႈၵႅတ်ႇၶႄတႃႇၵူၼ်းၼမ် ဢမ်ႇမီးတိုဝ်ႉတၢင်း ဢမ်ႇဢဝ်ၶၢဝ်းယၢမ်း ယိုၼ်ႈမိုဝ်းၶဝ်ႈႁႃၵၼ် ပႂ်ႉတူၺ်းမိူဝ်ႈၵၼ်လူမ်ႉၵူၺ်း။ ပေႃးၶူဝ်းၶဵဝ်ၵႂႃႇတိုၵ်းၵေႃႈ ၶူဝ်းလၢႆးပႂ်ႉတူၺ်းမိူဝ်ႈၶူဝ်းၶဵဝ်လူမ်ႉ၊ ပေႃးၶူဝ်းလၢႆးၵႂႃႇတိုၵ်းၵေႃႈ ၶူဝ်းၶဵဝ်ၵေႃႈပႂ်ႉတူၺ်းမိူဝ်ႈၶူဝ်းလၢႆးလူမ်ႉ။ ၵမ်းၼႆႉ ပေႃး TNLA ၵႂႃႇတိုၵ်းၼႆၵေႃႈ ၶူဝ်းၶဵဝ်ၶူဝ်းလၢႆးၵေႃႈ ပႂ်ႉတူၺ်း TNLA လူမ်ႉ။ ၵမ်းၼႆႉ ပေႃးဝႃႈၼႂ်းတႆးႁဝ်းၵႂႃႇတိုၵ်းၼႆ TNLA ၶဝ်ၵေႃႈတေပႂ်ႉတူၺ်းမိူဝ်ႈတႆးလူမ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼမ်ႉၸႂ်ၸၢဝ်းၶိူဝ်းၼၼ်ႉ ၵႅပ်ႈၼႃႇ သၼ်ႇတႅမ်ႇၼႃႇ။ မီး ႁဝ်းဝႃႈသိုၵ်းမၢၼ်ႈၼႆႉ ငႅမ်ႉၼႃႇ ၼႂ်းလုမ်ႈၾႃႉၼႆႉ၊ ပေႃးဝႃႈသိုၵ်းမၢၼ်ႈၼႆႉ ၵႄႈၶႅၼ်ႇၼႆ မၼ်းဢမ်ႇပွႆႇႁႂ်ႈၸၢဝ်းၶိူဝ်း ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ၵိူတ်ႇၶိုၼ်ႈ ပေႃးတၼ်းပႃႁဵပ်းတေႃႇႁွႆးၶဝ်လူးၼႃႇ။ ဢွၵ်ႇၶိုၼ်ႈၸုမ်းၼၼ်ႉၸုမ်းၼႆႉ ပေႃးတၼ်းပႃႁဵပ်းပူၵ်ႇဢႃႉၼႃႇ၊ သိုၵ်းၸၢဝ်းၶိူဝ်း ဢွၵ်ႇၶိုၼ်ႈၸုမ်းၼၼ်ႉၸုမ်းၼႆႉ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ငႅမ်ႉတီႈသုတ်းဢႃႉ ၼႂ်းလုမ်ႈၾႃႉၼႆႉ ဢမ်ႇမီးၽႂ်ငႅမ်ႉမိူၼ်သိုၵ်းမၢၼ်ႈၼႃႇ။ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး 70 ပီပၢႆဢႃႉ တိုၵ်ႉလႆႈၸႂ်ႉၵူၺ်ႈတႃႇႁၢင်ႈဢႃႉ၊ တိုၵ်ႉလႆႈၼုင်ႈၵူၼ်ၵလၢတ်ႈၶဝ်ႈပၢင်တိုၵ်းယူႇ၊ တိုၵ်ႉလႆႈၸႂ်ႉၵွင်ႈယွၵ်း မိူဝ်ႈလၢႆသိပ်းပီပူၼ်ႉမႃးယူႇ။ ပေႃးဝႃႈငႅမ်ႉတီႈသုတ်းဢႃႉ ၵူၺ်းၵႃႈ ဢၼ်ငႅမ်ႉလိူဝ်သိုၵ်းမၢၼ်ႈၼႆႉ ၵိုတ်းထႅင်ႈသိုၵ်းၸၢဝ်းၶိူဝ်းၵူႈၶိူဝ်းၶိူဝ်းၶႃႈ၊ ပႃးတင်းသိုၵ်းၶိူဝ်းတႆးႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ ပဵၼ်ဢၼ်လီသေလၢႆတႄႉတႄႉၶႃႈ။ ဢမ်ႇမေႃပိၼ်ႇပၢႆႇ ဢမ်ႇမေႃလႅၵ်ႈလၢႆႈ ဢမ်ႇမေႃႁူမ်ႈၵၼ်ၼႃႇ။ ပိူၼ်ႈၼႆႉ ပိူၼ်ႈၶႂ်ႈပၼ်ႁႅင်းႁဝ်း၊ တၢင်ႇမိူင်း ပိူၼ်ႈၶႂ်ႈပၼ်ႁႅင်းႁဝ်း။ မိူင်းတီႈဢၼ်ပိူၼ်ႈပၼ်ႁႅင်းႁဝ်းၼၼ်ႉ မိူဝ်ႈလဵဝ်ၼႆႉ ပိူၼ်ႈထွႆလင်မူတ်းယဝ်ႉ၊ ပိူၼ်ႈလၢတ်ႈၸွမ်းယဝ်ႉ။ ယွၼ်ႉပိူဝ်ႈသင်ၶႃႈၼႆ ယွၼ်ႉပိူဝ်ႈဝႃႈ မွင်းၶႂ်ႈပဵၼ်ၶုၼ်ၵူၺ်း၊ ဢမ်ႇမီးၼမ်ႉၸႂ်ၶႂ်ႈတေႃႇသူႈတႄႉတႄႉ။ ၶႂ်ႈပဵၼ်ၸဝ်ႈပဵၼ်ၶုၼ် ႁႂ်ႈမီးလုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် ႁႂ်ႈလႆႈၵိၼ်ဢိမ်ႇၼွၼ်းဢုၼ်ႇၵႂႃႇႁေ ဢဝ်ႁႅင်းသိုၵ်းၼမ်ၼမ် ႁႂ်ႈၼႄၵၼ်ၵူၺ်းၼႃႇ။ ပႂ်ႉၼႄမိူဝ်ႈဝၼ်းပွႆးၵူၺ်း ႁႅင်းသိုၵ်းၶဝ်ၵေႃႈၼႃႇ၊ ပႂ်ႉၼႄမိူဝ်ႈႁႅင်းပွႆးႁေ လွၵ်ႇယွၵ်ႇတႃၵူၼ်းမိူင်းႁဝ်း ပူၼ်ႉၵႂႃႇပီလႄႈဝၼ်းၼၼ်ႉၼႆ၊ ယွၵ်ႇလွၵ်ႇတႃသင်ႇၶႃႇယႃႇႁၢၼ်းႁဝ်း ပူၼ်ႉၵႂႃႇပီလႄႈဝၼ်းၼၼ်ႉၼႆ။ ဢၼ်ၼၼ်ႉတႄႉ ပဵၼ်ဢၼ်လီဢိမ်ႇမိူဝ်ႇၸၢၼ်ႇၸၢင်ႇတႄႉတႄႉ။ လၢႆးႁဵတ်းသၢင်ႈၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉတင်းလၢႆ မၼ်းဢမ်ႇၸႂ်ႈလုၵ်ႉၽိုၼ်ႉၽူႈၶဵၼ်ၼေႃႈ၊ မိူဝ်ႈလဵဝ်ၼႆႉ မၼ်းလုၵ်ႉၽိုၼ်ႉၵူၼ်းမိူင်းၵူၺ်းၼႃႇ။ ၵူၼ်းမိူင်းဢမ်ႇႁဵတ်းၸွမ်းဢမ်ႇလႆႈ၊ ၵူၼ်းမိူင်းဢမ်ႇမႃးသႂ်ႇၶဝ်ႈဢမ်ႇလႆႈ၊ ၵူၼ်းမိူင်းဢမ်ႇမႃးသိုၵ်းဢမ်ႇလႆႈၼႃႇ၊ ဢမ်ႇလႆႈလုၵ်ႈဢဝ်ပေႃႈ ဢမ်ႇလႆႈပေႃႈမႄႈ လွၵ်းလၢႆးၸိူဝ်းၼႆႉၼႆႉ မၼ်းတႃႇဢွင်ႇပေႉၽူႈၶဵၼ်တႄႉယူႇႁႃႉၼႆ ဢၼ်ၼၼ်ႉ ႁဝ်းလီဢွၼ်ၵၼ်ၶႆႈၸႂ်ဝူၼ်ႉတူၺ်းတႄႉတႄႉၼႃႇ။ ၵူၼ်းမိူင်းႁဝ်းၶဝ် ၵူႈၶိူဝ်းၶိူဝ်းၶႃႈ သူၸဝ်ႈၶႃႈၵႂႃႇတူၺ်းၶႃႈလူး။ ႁဝ်းၵၢၼ်ႉဢၼ်ၵၼ်မုင်ႈမွင်းဝႃႈ ၵူႈၸၢဝ်းၶိူဝ်းတေႁူမ်ႈမႃးၼႆ မၢင်သိုၵ်းမၢၼ်ႈၵမ်းၼႆႉယဝ်ႉၵႃႈ၊ သိုၵ်းမၢၼ်ႈၼႆႉ တေၵူၼ်ႇပင်းၵမ်းၼႆႉယဝ်ႉၵႃႈ။ သူၸဝ်ႈတူၺ်းၶႃႈလူး၊ ပူၼ်ႉမႃး ဢမ်ႇတၼ်းၵႃႈႁိုဝ် သိုၵ်းမၢၼ်ႈၼႆႉ ၶိုၼ်းသိမ်းဝဵင်းၼိုင်ႈယဝ်ႉဝဵင်းၼိုင်ႈ။ ၸိူဝ်းဢၼ်ပႆႇလႆႈမီးပၢင်တိုၵ်းၵေႃႈ မိူၼ်ၸိူင်ႉမိူင်းတႆးပွတ်းၸၢၼ်းၼႆႉၵေႃႈ သိုၵ်းမၢၼ်ႈၵေႃႈ တိုၵ်ႉၼွၼ်းၵွၼ်ႇလုၵ်ႈၵွၼ်ႇမေးမၼ်းဢေႃႈၼႃႇ၊ ၼွၼ်းဢုၼ်ႇၵိၼ်ဢိမ်ႇၼႃႇ၊ ၸေးၸိမ်ႇတိုၵ်ႉမီးတဵမ်ထူၼ်ႈၶႃႈ။ ၵူၺ်းၵႃႈ ၵူၼ်းမိူင်းၼႆႉ ၵိၼ်ၼႃႇယဝ်ႉ။ ၵမ်းဝႃႈ သိုၵ်းမၢၼ်ႈပႂ်ႉၵဵပ်းၽင်ႇတႃႈၽင်ႇတၢင်းဝႃႈ၊ သိုၵ်းၸၢဝ်းၶိူဝ်းပႂ်ႉၵဵပ်းၸွမ်းၽင်ႇတႃႈၽင်ႇတၢင်းဝႃႈ၊ ယႃႈမႃႉယႃႈလမ် ပေႃးတဵမ်ဝၢၼ်ႈတဵမ်မိူင်းဝႃႈ၊ ပၢင်တေႃႇပၢင်လွင်းမီးၵူႈတီႈဝႃႈ၊ KTV ဝႃႈ ယႃႈဢၢႆႉယႃႈဢီးဝႃႈ မီးသဵင်ႈၵူႈၸႄႈဝဵင်းဢၼ်ၵေႃႈမႃး။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၵႂႃႇႁဵတ်းသိုၵ်းယဝ်ႉ ဢမ်ႇၵႅတ်ႇၶႄဝၢၼ်ႈမိူင်း သမ်ႉတေၵႂႃႇႁဵတ်းႁႂ်ႈသင်၊ ၵႂႃႇႁဵတ်းသိုၵ်းယဝ်ႉ ဢမ်ႇတူၺ်းထိုင်ၽႅၼ်ႇလိၼ်ႁဝ်း သမ်ႉတေၵႂႃႇႁဵတ်းႁႂ်ႈသင်၊ ၵႂႃႇႁဵတ်းသိုၵ်းယဝ်ႉ ဢမ်ႇႁတ်းတိုၵ်းၽူႈၶဵၼ် သမ်ႉတေၵႂႃႇႁဵတ်းႁႂ်ႈသင်ၼႃႇ။ ႁူႉယူႇၼႃႇ ပေႃးဝႃႈၵႂႃႇတိုၵ်းၵေႃႈ ဢမ်ႇပေႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဢမ်ႇမီးလွင်ႈၽွမ်ႉၵၼ်ၶႃႈ။ ပေႃးဢမ်ႇၽွမ်ႉၵၼ်ၼႆ ၵႂႃႇတိုၵ်းၵေႃႈ မိူၼ်တင်းဢဝ်ၵူၼ်းႁဝ်းၵႂႃႇတၢႆၵႂႃႇၼႃႇ၊ ၵႂႃႇပၼ်တၢင်းလိူတ်ႇမႆႈၵူၼ်းမိူင်းႁေ ၵႂႃႇပၼ်တၢင်းလိူတ်ႇမႆႈၵူၼ်းသိုၵ်းဢွၼ်ႇႁဝ်းႁေ ပူၼ်ႉၵႂႃႇပီလႂ်ဝၼ်းၼၼ်ႉၼႆႉၼႃႇ။ ဢၼ်ၼႆႉ ၸၢဝ်းၶိူဝ်းၶဝ် ထုၵ်ႇလီလႅၵ်ႈလၢႆႈ။ ထၢမ်ဝႃႈ တုၵ်းလိုၼ်းႁႃႉ ပႆႇတုၵ်းလိုၼ်းၼင်ႇၵဝ်ႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းၶဝ်ႈမႃးၶိုၼ်းၼႆႉ ပႆႇတၼ်းတင်ႈတူဝ်။ ၵူၺ်းၵႃႈ သိုၵ်းၸၢဝ်းၶိူဝ်းသမ်ႉ တိုၵ်ႉၵူမ်ႈႁူဝ် ပႂ်ႉထွမ်ႇတူၺ်းငဝ်းလၢႆးမၼ်းယူႇတႄႉ မီးသိုၵ်းၵေႃႈ မီးသိုၵ်းၼမ်ၵေႃႈ သုမ်းၶဝ်ႈၼမ်ယဝ်ႉဝႃႈၼႃႇ၊ မီးသိုၵ်းၼမ်ၵေႃႈ ၵူၼ်းမိူင်းတုၵ်ႉၶၼမ်ယဝ်ႉဝႃႈ။ သိုၵ်းဢၼ်ဝႃႈၼႆႉ မၼ်းဢမ်ႇမီးတိူၵ်ႈႁႆႈ ဢမ်ႇမီးလွၵ်းၼႃး၊ ဢမ်ႇမီးၶဝ်ႈမႃးၵေႃႈ ၵႃႈတေလႆႈယွၼ်းၵူၼ်းဝၢၼ်ႈဢဝ်၊ ဢမ်ႇမီးၵႃႈၼမ်ႉမီးၼမ်ႉမၼ်းမႃးၵေႃႈ တေလႆႈၶၢၼ်းငိုၼ်းဢဝ်။ ၶိင်းၵၢင်ႉၶိင်းႁဵင်မႃးသူင်ႇတီႈၼႆႈလႄႈ ၶိင်းၵၢင်ႉၶိင်းႁဵင်ၵဵပ်းမႃးလႄႈ လူဝ်ႇၵႂႃႇလူဝ်ႇပႆမႃးၵေႃႈ ၶၢၼ်းမႃးလႄႈ ထူဝ်ႇသူၵႃးသူ ၼမ်ႉမၼ်းဢွၵ်ႇႁင်းၵူၺ်းသူလႄႈ ၶဝ်ႈဝၼ်းပႃးမႃးႁင်းၵူၺ်းသူလႄႈ ၼႃႇ ၵူၼ်းမိူင်းလႆႈပၢႆႈပႃးၶဝ်ႈၵႂႃႇလဵင်ႉၶဝ်ထႅင်ႈၼႃႇ။ ၼင်ႇဝႃႈၸိူင်ႉၼႆၼႆႉ မၼ်းလီသေလၢႆတႄႉတႄႉၶႃႈ။ ပေႃးဝႃႈ ၸၢမ်းသေ ႁဝ်းၶႃႈဢွၼ်ၵၼ်ဝူၼ်ႉတူၺ်းၶႃႈလူး ၸိူဝ်းၽူႈၼမ်းတင်းလၢႆသေၼႆႉၼႃႇ ဢၼ်ပိူၼ်ႈႁဵတ်းသိုၵ်းတႃႇပၢႆးမၢၵ်ႈမီးလႆႈ မိူၼ်ၸိူင်ႉၼင်ႇသိုၵ်းဝႃႉၶဝ်တႄႉ ၶဝ်ႁဵတ်းသိုၵ်းပၢႆးမၢၵ်ႈမီးၶႃႈၼႃႇ။ ၶဝ်လႆႈႁဵတ်းသိုၵ်းပၢႆးမၢၵ်ႈမီးသေဢမ်ႇၵႃးၼႆ ၶဝ်လႆႈပိုၼ်ႉတီႈ တီႈၽွင်းငမ်းတူဝ်ၵဝ်ႇၶဝ် ၽႂ်ဢမ်ႇၵႂႃႇၵဝ်း ၽႂ်ဢမ်ႇၵႂႃႇယႃႉ ၽႂ်ဢမ်ႇၵႂႃႇယုင်ႈ ၶဝ်ထၢင်ႇႁဵတ်း ထၢင်ႇၵႃႉ ထၢင်ႇၶၢႆ ယူႇတႂ်ႈပၵ်းပိူင်လၵ်းမိူင်းၶွင်ၶဝ် ယူႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းၶွင်ၶဝ်။ မီးဝႃႉၸုမ်းလဵဝ်ၵူၺ်း ဢၼ်လႆႈလီလိူဝ်ပိူၼ်ႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼႃႇ မီးဝႃႉၸုမ်းလဵဝ်ၵူၺ်း။ လိူဝ်ၼၼ်ႉမီး ဝႃႉမိူင်းလႃးၵေႃႈ ႁဝ်းဝႃႈၼေႃႈ မီးသွင်ၸုမ်းၵူၺ်းၼႃႇ တီႈဢၼ်တေလႆႈလီလႆႈပဵၼ်ၵႂႃႇ ဝၼ်းတၢင်းၼႃႈ ယွၼ်ႉပိူဝ်ႈသင်ၼႆ ပေႃးသုတ်းသုတ်းၵႂႃႇ ၸွမ်းငဝ်းလၢႆးမၼ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ သိုၵ်း ၸိူင်ႉဝႃႈ သိုၵ်းၶူဝ်းၶဵဝ်ဝႃႈ သိုၵ်းၶူဝ်းလၢႆးဝႃႈ သိုၵ်း TNLA ဝႃႈ သိုၵ်းပဢူဝ်းဝႃႈ ၸိူဝ်းၼၼ်ႉတႄႉ မၼ်းမဵဝ်းႁဵတ်းၼႃႈၼိူဝ်လင်ၵူၼ်းၼႆႉ ပိူဝ်ႈၶဝ်ပႆႇၽွမ်ႉၵၼ်ၼႃႇ။ ပိူဝ်ႈၶဝ်ၽွမ်ႉၵၼ်တႄႉ မၼ်းၵေႃႈပဵၼ်တီႈမုင်ႈမွင်းႁဝ်းတႄႉတႄႉဝႃႈယူႇ။ ပိူဝ်ႈၶဝ်ၽွမ်ႉၵၼ်တႄႉ တႃႇတေႁတ်းၵႂႃႇတိုၵ်းသိုၵ်းမၢၼ်ႈၵေႃႈ ဢမ်ႇမီးဢႃႈ။ ၼႃႇ ႁူဝ်ႁူတ်းတူတ်းလႃႈ ၼႂ်းၽၢႆႇမၼ်းဢဝ်ဢႃႈ တိုၼ်းပေႉလႆႈ။ သင်ဝႃႈၵႂႃႇတိုၵ်းၵေႃႈ ပၼ်တၢင်းလိူတ်ႇမႆႈၵူၼ်းမိူင်းၼႆ။ ပေႃးသိုၵ်းမၢၼ်ႈမႃးတိုၵ်းၶဝ် ဝၼ်းမိူဝ်းၼႃႈၵေႃႈ ၶဝ်ၵေႃႈလႆႈၵဵပ်းၵူၼ်းသိုၵ်းထႅင်ႈမႂ်ႇ။ ၵူၼ်းသိုၵ်းၵဝ်ႇၵႂႃႇတိုၵ်းၵေႃႈတၢႆ၊ မၢင်ၵေႃႉၵေႃႈဢမ်ႇတၢႆၵေႃႈပၢႆႈ။ တႃႇတေပေႉၼႆႉ ဢမ်ႇႁၼ်သဵၼ်ႈတၢင်းမၼ်းၶႃႈ ၼႃႇ။ မၼ်းၵေႃႈလႆႈယိပ်းၵွင်ႈၼႆ ပႂ်ႉလွၵ်ႇယွၵ်ႇသိုၵ်းမၢၼ်ႈၼႆ။ ပေႃးသူမႃး ႁဝ်းယိုဝ်းသူဢိူဝ်ႈ မွၵ်ႈၵႃႈၼၼ်ႉၼႆ။ ပေႃးဝႃႈၵႂႃႇယိုဝ်းသိုၵ်းမၢၼ်ႈတၢႆၵေႃႈ မၢၼ်ႈၵေႃႈ လိုပ်ႈလမ်းၶဝ် ပၢႆႈႁူႉလၢႆတပ်ႉဢႃႈ ၼႃႇ ပိူဝ်ႈၶဝ်သိုၵ်းမၢၼ်ႈတၢႆၵေႃႉ ၵူၼ်းဝၢၼ်ႈၵေႃႈ ၺႃးၵိၼ်ယွၼ်ႉပိူဝ်ႈၶဝ်ဢမ်ႇႁူႉလၢႆဝၢၼ်ႈဢႃႈ။ ဢၼ်ၼၼ်ႉမၼ်းလီသေလၢႆတႄႉတႄႉဢႃႈ ဢၼ်သိုၵ်းၸၢဝ်းၶိူဝ်းၶဝ်ႁဵတ်းယူႇၼႂ်းတီႈပူၼ်ႉမႃးၼႆႉၼႃႇ မၼ်းလီသေလၢႆတႄႉတႄႉဢႃႈ။ တေဝႃႈမီးႁႅင်းၵေႃႈဢမ်ႇၸႂ်ႈၶႃႈ၊ သိုၵ်းပလွင်ၵေႃႈ မီးဢမ်ႇႁူႉလၢႆႁဵင်၊ သိုၵ်းၶူဝ်းၶဵဝ်ၵေႃႈ မီးဢမ်ႇႁူႉလၢႆႁဵင်၊ သိုၵ်းၶူဝ်းလၢႆးၵေႃႈ မီးဢမ်ႇႁူႉလၢႆမိုၼ်ႇ ၼႃႇ ဢမ်ႇမေႃၽွမ်ႉၵၼ် ၼႃႇ။ သိုၵ်းၶၢင်ၵေႃႈ မီးဢမ်ႇႁူႉလၢႆမိုၼ်ႇမိူၼ်ၵၼ်ၼႃႇ ဢမ်ႇမေႃၽွမ်ႉၵၼ်။ သမ်ႉၵႂႃႇပႂ်ႉၸႂ်ယႂ်ႇဝႃႉ ၵႂႃႇပႂ်ႉၸႂ်ယႂ်ႇၵူဝ်းၵၢင်ႉ မၼ်းႁိုဝ်ၸႂ်ႈလႃႇ။ ၶဝ်ၸိူဝ်းၼႆႉ ၶဝ်ပဵၼ်တိၼ်ပဵၼ်မိုဝ်းမိူင်းၶႄႇလူး တေၵႂႃႇပႂ်ႉၵိၼ်ၶဝ်ႁိုဝ်လႆႈၶႃႈလႃႇ။ ၶဝ်လႆႈၼႃႈတီႈၶဝ် ပိူဝ်ႈၵဝ်ႈၵၢင်ႉလႆႈၵႂႃႇ ၼႂ်းၼႃႈတီႈၵဝ်ႈၵၢင်ႉၵတ်းယဵၼ်ၼေႃႈ၊ ၼႂ်းၼႃႈတီႈဝႃႉလႆႈၵႂႃႇ ဝႃႉၵေႃႈလႆႈၵတ်းယဵၼ်ၼေႃႈ။ မိူၼ်ၸိူင်ႉၼင်ႇ ၶူဝ်းၶဵဝ် ၶူဝ်းလၢႆး မႃးသိုၵ်း TNLA ဝႃႈ ၼေႃႈ ၵူႈၸုမ်းၸုမ်း မိူၼ်ၸိူင်ႉၼင်ႇ သိုၵ်းပဢူဝ်း PNLA ၶဝ်ၸိူဝ်းၼႆႉ ၸွင်ႇမၼ်းၵတ်းယဵၼ်ၶႃႈ၊ မၼ်းၵတ်းယဵၼ် ၼႃႇ။ မၢၼ်ႈၼႆႉ ပေႉၵိၼ်ႁဝ်း ၶိုၼ်းၶိုၼ်းဝၼ်းဝၼ်း။ ဝၼ်းမိူဝ်ႈၼႆႉလႄႈ ၵူၼ်းမိူင်းၼႆႉ ၶိုၼ်းဢွၼ်ၵၼ်ပၼ်ႁႅင်းသိုၵ်းမၢၼ်ႈ။ ၶႃႈယုမ်ႇယမ်ဝႃႈ မိူဝ်ႈၵူႈပွၵ်ႈၼႆႉ ၵူၼ်းမိူင်းၼႂ်းဝဵင်းၼႆႉ ၶဝ်ၵေႃႈဢမ်ႇၸၢင်ႈသိုၵ်းမၢၼ်ႈ ယွၼ်ႉပိူဝ်ႈသိုၵ်းမၢၼ်ႈပၼ်ၶဝ်လႆႈယူႇလီၵတ်းယဵၼ် ပဵၼ်မိူင်းၵွၼ်းၶေႃၵႂႃႇ မူၼ်ႈတၢင်းၼေႃႈ။ ၵမ်းၼႆႉသမ်ႉ သိုၵ်းၸၢဝ်းၶိူဝ်းမႃးယိုတ်းၼႂ်းဝဵင်းဢဝ် မႃးတႅၵ်ႇၵၼ်တူၺ်းလႄႈ တင်းသိုၵ်းမၢၼ်ႈယူႇဝႆႉလႄႈ သိုၵ်းၸၢဝ်းၶိူဝ်းမႃးယိုတ်းၼၼ်ႉ သိုၵ်းၸၢဝ်းၶိူဝ်းမႃးယိုတ်းၼၼ်ႉ မီးလွင်ႈႁူမ်ႇလူမ်ႈ၊ ၵမ်းဝႃႈမၢၼ်ႈမႃးမၢင်ႇဝႃႈ ၵမ်းသိုၵ်းၸၢဝ်းၶိူဝ်းမႃးမၢင်ႇဝႃႈ ၵမ်းဝႃႈၽူႈလၵ်ႉၵူၼ်းၸူၼ်ဝႃႈ ၵမ်းဝႃႈယႃႈမႃႉယႃႈဢၢႆႉယႃႈဢီး မီးၵေႃႈသိုၵ်း မိူဝ်ႈလဵဝ်ၼႆႉ ၵူၼ်းမိူင်းၼႂ်းဝဵင်းၼႆႉ တေႁၵ်ႉသိုၵ်းမၢၼ်ႈၼမ်လိူဝ်သေၵူႈပွၵ်ႈထႅင်ႈၵွၼ်ႇၼႃႇ။ လိူဝ်သေၵူၼ်းမိူင်းၼႂ်းဝဵင်း ႁၵ်ႉသိုၵ်းမၢၼ်ႈ ပၼ်ႁႅင်းသိုၵ်းမၢၼ်ႈယဝ်ႉၼႆ ၵူၼ်းမိူင်းဝၢၼ်ႈၼွၵ်ႈၵေႃႈ တေပၼ်ႁႅင်းသိုၵ်းမၢၼ်ႈထႅင်ႈဢႃႈ တၢင်းၼႃႈၼႆႉၼႃႇ။ ယွၼ်ႉပိူဝ်ႈသင် သိုၵ်းမၢၼ်ႈၼႆႉၼႃႇ မီးႁႅင်း၊ သိုၵ်းၸၢဝ်းၶိူဝ်းလႆႈႁႅင်းၶဝ်ယႂ်ႇၵေႃႈ မၼ်းတႃႇႁူမ်ႇလူမ်ႈ ၽူႈၼမ်းၵေႃႈ ၽူႈၼမ်းမႃးၵူၺ်း၊ မၼ်းတႃႇႁူမ်ႇလူမ်ႈ မၼ်းတႃႇႁူမ်ႇလူမ်ႈ မၼ်းလုၵ်ႈလွႆၵေႃႈ လုၵ်ႈလွႆမႃးၵူၺ်းၼႃႇ။ သိုၵ်းၸၢဝ်းၶိူဝ်းလႆႈ ဢမ်ႇၸၢင်ႈၸႂ်ယႂ်ႇသင်ၶဝ်ယဝ်ႉ တၢင်းၼႃႈၼႆႉၼႃႇ။ ၸူဝ်ႈၵႃႈၶဝ်ပႆႇႁႃလွၵ်းလၢႆးၽွမ်ႉႁူမ်ႈၵၼ် ၼႂ်းၵၢၼ်သိုၵ်း ၵူၼ်းမိူင်းၼႆႉ မီးတၢင်းမုင်ႈမွင်းသင်တီႈၶဝ်ယဝ်ႉ။ ၵေႃႉလႂ်ၵႂႃႇႁဵတ်းသိုၵ်းၵေႃႈ ၵေႃႉၼၼ်ႉၵေႃႈၼႃႇၵူၺ်းဢႃႈ ၼႃႇ။ ႁိူၼ်းလႂ်ၵႂႃႇႁဵတ်းသိုၵ်းၵေႃႈ ႁိူၼ်းၼၼ်ႉၵွတ်းၽၢၼ်ယွၼ်ႉမၼ်းၵူၺ်း။ တၢင်းၼႃႈၼႆႉ တေပဵၼ်ၸိူင်ႉၼင်ႇၼႆယဝ်ႉ။ ယွၼ်ႉမၼ်းဢဝ်ႁဝ်း ဢဝ်သိုၵ်းႁဝ်းၼႆႉ ၵႂႃႇၸႄႈၶႅင်ဝႆႉ ၼႂ်းထိူၼ်ႇၼႂ်းပႃႇ ၼႃႇ။ ပီလႂ်ၵေႃႈမိူၼ်ၼၼ်၊ 2 ပီမႃးၵေႃႈမိူၼ်ၼၼ်၊ 3 ပီမႃးၵေႃႈမိူၼ်ၼၼ်၊ 4 ပီမႃးၵေႃႈမိူၼ်ၼၼ်ၼႃႇ။ ဢမ်ႇႁၼ်သဵၼ်ႈတၢင်းဢွင်ႇပေႉ။ ၵူၼ်းႁဝ်းၼႆႉ မၼ်းႁိူဝ်ႉၼႃႇယဝ်ႉ ၼႃႇ။ ၵူၼ်းမိူင်းဢၼ်ယူႇတၢင်းလင် ႁႂ်ႈၸွႆႈထႅမ်ၵေႃႈ ႁိူဝ်ႉၼႃႇယဝ်ႉ။ ၵူၼ်းသိုၵ်းဢၼ်ယူႇၼႂ်းထိူၼ်ႇၼႂ်းပႃႇ ၵိၼ်ၸၢင်ႈၼွၼ်းၵတ်းၵေႃႈ ႁိူဝ်ႉၼႃႇယဝ်ႉ ၼႃႇ။ တၢင်းမုင်ႈမွင်း ဢမ်ႇၸၢင်ႈမီးသင်ၶႃႈ။ တူၺ်းၶႃႈလူး ၶၢဝ်းတၢင်းလၢႆလိူၼ်ၵူၺ်း သိုၵ်းမၢၼ်ႈၶိုၼ်းသိမ်းဝဵင်းဢဝ် ဝဵင်းၼိုင်ႈ ဝဵင်းၼိုင်ႈ ဝဵင်းသွင် သိမ်းၵႂႃႇတိၵ်းတိၵ်း။ မိူဝ်ႈၼႆႉ ၵႂႃႇတၢင်းၼမ်ႉတူႈ ၶႃႈယုမ်ႇယမ်ဝႃႈ ထႅင်ႈလၢႆဝၼ်း ဝဵင်းၼမ်ႉတူႈၼႆႉၵေႃႈ တေသိမ်းလႆႈၶိုၼ်းၼေႃႈ ၼႃႇ။ ထႅင်ႈလၢႆဝၼ်းၵူၺ်း မိူဝ်ႈဝဵင်းၼမ်ႉတူႈၼႆႉ တေသိမ်းလႆႈ။ ပေႃးဝႃႈသိမ်းလႆႈဝဵင်းၼမ်ႉတူႈၼႆ ဝဵင်းၵျွၵ်ႉမႄး ဝဵင်းသီႇပေႃႉ ၼႃႇ ဝဵင်းမိူင်းမိတ်ႈ ၵႂႃႇလႆႈယဝ်ႉၵမ်းၼၼ်ႉၼႃႇ မၼ်းတႅၵ်ႇလႆႈယဝ်ႉ။ ယွၼ်ႉပိူဝ်ႈ ႁႅင်းၸွႆႈထႅမ်ၼၼ်ႉ ဢမ်ႇၸၢင်ႈလုၵ်ႉတၢင်းလႂ်မႃး။ ယွၼ်ႉပိူဝ်ႈသင် ၵူၼ်းမိူင်းၵေႃႈဢိမ်ႇမိူဝ်ႇ ၼႃႇ။ ပေႃးၵူၼ်းမိူင်းဢိမ်ႇမိူဝ်ႇၵေႃႈယဝ်ႉယဝ်ႉ သိုၵ်းၼႆႉ ၵႃႈမၼ်းၵႃႈၶႂ်ႈတိုၵ်း ပေႃးဢမ်ႇမီးၵူၼ်းမိူင်းၼႆ ပၼ်ႁႅင်းၵေႃႈယဝ်ႉဢႃႈ ၼႃႇ။ ဝၢၼ်ႈမိူင်းၼိုင်ႈလုၵ်ႈၼႆႉ ပေႃးၵူၼ်းမိူင်းဢမ်ႇဢဝ်ၸွမ်းယဝ်ႉၼႆ မီးသိုၵ်းၵေႃႈမီးဝႆႉလၢႆလၢႆၶႃႈ ၼႃႇ။ ၵူၼ်းမိူင်းဢမ်ႇဢဝ်ၸွမ်း ၸွင်ႇဝႃႈ ဢၼ်ၼၼ်ႉ တေႁဵတ်းႁိုဝ်လႆႈၶိုၼ်းၽိုၼ်ႉၶိုၼ်း လွင်ႈသတ်ႉထႃႇ တီႈၵူၼ်းမိူင်းႁၵ်ႉသိုၵ်းၵဝ်ႇသိုၵ်းမႂ်ႇ ၵႂႃႇပူၼ်ႉမႃးၼႃႇ။ ႁႂ်ႈပေႃးႁၵ်ႉဝႃႈ ၵူၼ်းတႆးၵေႃႈႁၵ်ႉလႆႈသိုၵ်းလွႆ ၵူၼ်းလွႆၵေႃႈႁၵ်ႉလႆႈသိုၵ်းတႆး ၵူၼ်းတႆးၵေႃႈႁၵ်ႉလႆႈသိုၵ်းပဢူဝ်း ၵူၼ်းပဢူဝ်းၵေႃႈႁၵ်ႉလႆႈသိုၵ်းတႆး ဝႃႈၼၼ်။ ႁဝ်းလူဝ်ႇ သိုၵ်းယိပ်းၵွင်ႈၵၢင်ႇႁဝ်းၶဝ်ၼႆႉ လူဝ်ႇၽိုၼ်ႉၸႂ်သထၢၼ်ၼႆႉ ၵိူတ်ႇၶိုၼ်ႈမႃးႁႂ်ႈလႆႈ။ ပေႃးဢမ်ႇႁဵတ်းၸိူင်ႉၼၼ်လႆႈ သူၸဝ်ႈတူၺ်းၶႃႈ ၵႂႃႇၼႄႁၢင်ႈၼႄၽၢင်မႃးၼႆၵေႃႈ ဢဝ်ၵူၼ်းႁူဝ်ႁဵင်မႃးၼႆ သၢႆႉၵႂႃႇသၢႆႉ ႁဵတ်းဝၼ်းၸိူဝ်ႉၸၢတ်ႈဝႃႈ ႁဵတ်းဝၼ်းပီမႂ်ႇတႆးဝႃႈ ႁဵတ်းဝၼ်းတပ်ႉသိုၵ်းဝႃႈ ၵႃႈၶႂ်ႈႁဵတ်းၼႃႇ။ ပေႃးဢမ်ႇတဵၵ်းၶၢၼ်းၵူၼ်းဝၢၼ်ႈၵႂႃႇၼႆ ၵူၼ်းဝၢၼ်ႈဢမ်ႇၶႂ်ႈၵႂႃႇၵႂႃႇၼႃႇ ပွႆးၶဝ်ၵေႃႈ ၼႃႇ။ ထႅင်ႈဢိတ်းၼႃႇ တေလႆႈၶၢၼ်းၵူၼ်းဝၢၼ်ႈၵႂႃႇ မႃးပွႆးႁဝ်းလႄႈ မႃးၵူႈႁိူၼ်းလႄႈ ၼႃႇ မႃးၵူႈဢိူင်ႇလႄႈ မႃးၵူႈဝၢၼ်ႈလႄႈ ၶၢၼ်းၵၼ်မႃးလႄႈ ဝၼ်းမိူဝ်းၼႃႈတႄႉ သိုၵ်းၵူၼ်းထိူၼ်ႇၸိူဝ်းၼႆႉ ၼႃႇ ၶဝ်တေလႆႈၶၢၼ်းၵူၼ်းဝၢၼ်ႈၵႂႃႇပွႆးၶဝ်ၵူၺ်း။ မိူဝ်ႈတၢင်းၼႆႉ ၵူၼ်းမိူင်းၼႆႉ ယွၼ်ႉပိူဝ်ႈၶဝ်ယုမ်ႇ ယွၼ်ႉပိူဝ်ႈၵူၼ်းမိူင်းၶဝ်ယုမ်ႇယမ်ဝႃႈ ၶဝ်တေႁူမ်ႈမိုဝ်းၵၼ်သေ တေႃႇသူႈသိုၵ်းမၢၼ်ႈၵႃႈ၊ ၶဝ်တေႁွမ်ႁႅင်းႁင်းၽႂ်ႁင်းမၼ်းသေ ဝၼ်းမိူဝ်းၼႃႈ ၶဝ်တေၽွမ်ႉၵၼ်သေ တေႃႇသူႈသိုၵ်းမၢၼ်ႈၵႃႈ။ ႁွမ်ႁႅင်းၵေႃႈ ႁွမ်ဝႆႉလၢႆလၢႆၵူၺ်း၊ ႁွမ်ႁႅင်းဝႆႉ ၵႅတ်ႇၶႄၼႃႈလိၼ်ၵဝ်ၼႃႈလိၼ်မႂ်း။ ပေႃးဝႃႈမၢၼ်ႈမႃးတႄႉတႄႉၵေႃႈ ဢမ်ႇၵႅတ်ႇၶႄလႆႈၵဝ် ၼႃႇ။ ဢဝ်ႁႅင်းသိုၵ်းတင်းၼမ်မၼ်းဝႆႉ လွၵ်ႇသိုၵ်းမၢၼ်ႈဝႆႉ။ မိူဝ်ႈလဵဝ်ၼႆႉ မၢၼ်ႈႁူႉၼမ်ႉၸႂ်ၶဝ်လီၼႃႇယဝ်ႉ။ သိုၵ်းၸၢဝ်းၶိူဝ်းၼႆႉ မၢၼ်ႈဢမ်ႇမီးသင်တေၵူဝ်ၶဝ်ယဝ်ႉ။ ၸုမ်းလႂ်မႅၼ်ႈႁူဝ်ဢွၵ်ႇမႃး မၢၼ်ႈဢဝ်ၶိူင်ႈမိၼ်ပွႆႇလႆႈယဝ်ႉ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶိူင်ႈမိၼ် မၢၼ်ႈမီးၶိူင်ႈမိၼ်ၵေႃႈ ဢမ်ႇၵႃး မၢၼ်ႈမီးတရူၼ်းထႅင်ႈ။ မၢၼ်ႈဢမ်ႇမီးသင်တႃႇတေၵူဝ်ၸၢဝ်းၶိူဝ်းယဝ်ႉ။ ဢၼ်ၵႃႈပူၼ်ႉမႃးတႄႉ မၢၼ်ႈယင်းလၵ်ႉလွမ်ဝူၼ်ႉ လၵ်ႉလွမ်ၵူဝ်ဝႃႈ ဢေႃႈ ၸၢဝ်းၶိူဝ်းၶဝ်ၼႆႉ ၵူဝ်ၶဝ်ၽွမ်ႉၵၼ်ဢေႃႈ။ ဢၼ်မၢၼ်ႈၵူဝ်တီႈသုတ်းၼႆႉ ၵူဝ်လွင်ႈၽွမ်ႉၵၼ်ဝႆႉၶႃႈၼႃႇ။ ၵမ်းၼႆႉ မၢၼ်ႈႁၼ်လီၼႃႇယဝ်ႉ ၽွမ်ႉၵၼ် ၼႃႇ။ မိူဝ်ႈၸုမ်းၼိုင်ႈၺႃးပၢင်တိုၵ်းၵေႃႈ ၸိူဝ်းၼၼ်ႉၵေႃႈ ဢဝ်ငမ်းယဵၼ် ၵိၼ်ဢိမ်ႇၼွၼ်းဢုၼ်ႇ ၼႃႇ။ ပေႃးထႅင်ႈၸုမ်းၼိုင်ႈၵေႃႈ ၺႃးပၢင်တိုၵ်းၵေႃႈ ၸုမ်းၼႆႉၵေႃႈ ၶိုၼ်းလိုဝ်ႈႁိုဝ် ႁွမ်ႁႅင်း ၵဵပ်းသိုၵ်း ၵဵပ်းသိုၵ်း။ မိူဝ်ႈလဵဝ်ၼႆႉ ၵဵပ်းသိုၵ်းၼႃႇ ဢမ်ႇၸႂ်ႈဝႃႈ ၵွမ်ႉၵၢဝ်ႇၵူၼ်းၼုမ်ႇၵေႃႈ ဢဝ်လုၵ်ႈဢွၼ်ႇ ဢႃႇယု 8 ၶူပ်ႇ ပေႃးၼႃႇ မိူဝ်ႈလဵဝ် ယွၼ်ႉပိူဝ်ႈႁၢင်ႈၵူမ်ႇတၼ်းလႆႈ ၼႃႇ။ လုၵ်ႈဢွၼ်ႇ ဢႃႇယု 8 ၶူပ်ႇၼႆႉ ပိူဝ်ႈႁႃသႂ်ႇၵဵပ်းတရၢင်းဝႆႉၼႃႇ မိူဝ်ႈလဵဝ် ၼႃႇ။ ၵမ်းၼႆႉ ၵူၼ်းထဝ်ႈ ၵူၼ်းၶဝ်ႈ ၵူၼ်းၵႄႇၵေႃႈ ဢဝ်လႆႈယဝ်ႉ ယွၼ်ႉပိူဝ်ႈသင် လူဝ်ႇႁႂ်ႈမၼ်းမီးႁႅင်း ၸေးထူင်ပိုဝ်ႉ လူဝ်ႇႁႂ်ႈမၼ်းမီးႁႅင်း ဝႅၵ်ႇၵွင်ႈၵေႃႈ ၸႂ်ႉဢဝ်လႆႈယဝ်ႉ ၼႃႇ။ ဝႃႈထဝ်ႈဝႃႈၼုမ်ႇ ဢဝ်လႆႈ ယွၼ်ႉပိူဝ်ႈသင် ပေႃးၶဝ်ဢမ်ႇႁဵတ်း ပေႃးၶဝ်ဢမ်ႇၼႅတ်ႈဢဝ်ၸိူင်ႉၼၼ်ၼႆ ဝၼ်းမိူဝ်းၼႃႈမႃး ပိူၼ်ႈတေႁူႉဢၵျေးၶဝ် ပိူၼ်ႈတေဢမ်ႇၶႂ်ႈၵႂႃႇႁဵတ်းသိုၵ်းၶဝ် ၶဝ်ၼႅတ်ႈၵဵပ်းဝႆႉ။ ဢၼ်ၼႆႉပဵၼ်ဢၼ်လွင်ႈလူႉသုမ်းယႂ်ႇလူင်တႄႉတႄႉ ၼႃႇ ပဵၼ်ဢၼ်ယႂ်ႇ ပဵၼ်ဢၼ်လူႉသုမ်းယႂ်ႇလူင်တႄႉတႄႉ လွၵ်းလၢႆးဢၼ်ၸၢဝ်းၶိူဝ်းၶဝ်ႁဵတ်းၼၼ်ႉလႄႈ မၼ်းတႃႇတေပေႉသိုၵ်းမၢၼ်ႈၼႆႉ ဢမ်ႇမီးထႅင်ႈယဝ်ႉ။ တႃႇတေပေႉသိုၵ်းမၢၼ်ႈၼႆႉ ယူႇမိူင်းၽၼ်ၵေႃႈယဝ်ႉ ၼႃႇ။ တူၺ်းၶႃႈလူး မိူင်းတႆးပွတ်းၸၢၼ်းၼႆႉ တႄႉတႄႉမၼ်းၼႆႉ မၼ်းၵတ်းယဵၼ်ၼႃႇ ယွၼ်ႉပိူဝ်ႈသင်ၶႃႈ ယွၼ်ႉပိူဝ်ႈဢမ်ႇတိုၵ်းသိုၵ်းမၢၼ်ႈၼႆႉ မၼ်းၵတ်းယဵၼ်ၵၼ်ၼႃႇ။ ယွၼ်ႉပိူဝ်ႈသင်လႄႈ တင်းၸၢၼ်းၼႆႉ ဢမ်ႇတိုၵ်းလၢႆဝၼ်းၼၼ်ႉ ယွၼ်ႉပိူဝ်ႈတူၺ်းတၢင်းႁွင်ႇ ၽွမ်ႉၵၼ်လႄႈ တင်းၸၢၼ်းၵေႃႈ ဢမ်ႇၸၢင်ႈတိုၵ်းၶႃႈ။ သင်ဝႃႈၽွမ်ႉၵၼ်လႄႈ တင်းႁွင်ႇၵေႃႈမၢင်လႄႈ တင်းၸၢၼ်းၵေႃႈမၢင်လႄႈ ပေႃးလႆႈမႃး ႁဝ်းယႃႇပေဝႃႈ မိူင်းၵဝ်မိူင်းမႂ်း ႁဝ်းယူႇမိူင်းၽွမ်ႉႁူမ်ႈၵၼ် တူၺ်းမိူင်းထႆးၶဝ် ၵူႈၽၢႆႇၽၢႆႇ ပိူၼ်ႈဢမ်ႇဝႃႈ ဢၼ်ၼႆႉပဵၼ်ၶႄႇမႅဝ်ႉလူင် ဢၼ်ၼႆႉပဵၼ်ဢႃႇၶႃႇလူင် ဢၼ်ၼႆႉပဵၼ်လႃးႁူႇလူင် ဢၼ်ၼႆႉပဵၼ်လီႇသေႃးလူင် ဢၼ်ၼႆႉပဵၼ်တႆးလူင် ဢၼ်ၼႆႉပဵၼ်ယွၼ်းလူင် ဢမ်ႇမီးၽႂ်ဝႃႈ။ ပိူၼ်ႈဢဝ်ႁႅင်းသိုၵ်းပိူၼ်ႈ ၵူႈၸၢဝ်းၶိူဝ်းယူႇဝႆႉ ၵႅတ်ႇၶႄဝႆႉ ၵူႈၸၢဝ်းၶိူဝ်း ႁႂ်ႈလႆႈယူႇၵတ်းယဵၼ်။ မိူင်းထႆးၼႆႉ ဢမ်ႇၸႂ်ႈႁဝ်းၶႃႈၸိူဝ်းၼၼ်ႉ ဢမ်ႇၸႂ်ႈၵူၼ်းမိူင်းထႆးၶႃႈလႄႈ ႁဝ်းၶႃႈမႃးလႄႇ ႁဝ်းၶႃႈမႃးယူႇဝႆႉၶႃႈလႄႈ ႁဝ်းဢမ်ႇၸႂ်ႈၵူၼ်းၵိုၵ်းၼႂ်းၽႅၼ်ႇလိၼ်မိူင်းထႆးၶႃႈလူး။ ၵူၺ်းၵႃႈ ပိူၼ်ႈႁူမ်ႇလူမ်ႈပႃးႁဝ်းၼႃႇ ပိူၼ်ႈဝႃႈ လူးတႆးသူမႃးယူႇၼႆႉ ဢမ်ႇလႆႈ ပိူၼ်ႈဝႃႈ လူဝ်ႇႁႂ်ႈယူႇၸွမ်းပၵ်းပိူင်ပိူၼ်ႈၼႆ ပိူၼ်ႈဢဝ်သိုၵ်းပိူၼ်ႈၼႆႉ ပိူၼ်ႈလႆႈတုၵ်ႉၶၶၢၼ်ၸႂ်ၸွမ်းပိူၼ်ႈ ၸွမ်းလွႆ ႁဝ်းဢမ်ႇလႆႈႁပ်ႉႁူႉသင်ၼႃႇ ပိူၼ်ႈၵေႃႈၵႅတ်ႇၶႄပႃးႁဝ်းဢႃႈ။ ဢၼ်သိုၵ်းၸၢဝ်းၶိူဝ်းၼႂ်းမိူင်းတႆးၵေႃႈလီ ၼႂ်းမိူင်းႁူမ်ႈတုမ်တူၵေႃႈလီ လူဝ်ႇဝူၼ်ႉမိူၼ်ၸိူင်ႉၼင်ႇမိူင်းထႆးၼႆႉ ပိူၼ်ႈလူဝ်ႇလႆႈၵႅတ်ႇၶႄပၼ်ၵူႈၸၢဝ်းၶိူဝ်းၶႃႈ။ ဢမ်ႇၸႂ်ႈဝႃႈ သိုၵ်းတႆးၵႅတ်ႇၶႄပၼ် ပေႃးၸုမ်းလႂ်ပၼ်ႁႅင်းၵေႃႈ ၵႅတ်ႇၶႄပၼ်ၸုမ်းၼၼ်ႉဢေႃႈၼႆ ထၢမ်ဝႃႈ တေၵႂႃႇတီႈလႂ်ၵႅတ်ႇၶႄလႆႈ။ ၵၢၼ်တေလႆႈၵႅတ်ႇၶႄပၼ်ၸိူဝ်ႉၶိူဝ်းႁဝ်း ၵူၼ်းမိူင်းႁဝ်း ၽႅၼ်ႇလိၼ်ႁဝ်းလႆႈၼၼ်ႉ မၼ်းယူႇတီႈၽွမ်ႉႁူမ်ႈမႃးၼေႃႈ။ မၢင်ၵေႃႉမႃးလၢတ်ႈဝႃႈ ပေႃးလၢတ်ႈလႆႈလၢတ်ႈငၢႆႈ ပေႃးႁဵတ်းလႆႈႁဵတ်းယၢပ်ႇ လွင်ႈၽွမ်ႉမႃးၼႆၼႆႉ ယွၼ်ႉပိူဝ်ႈမၼ်းႁဵတ်းၼႃႇ မၼ်းၵေႃႈၵႃႈလႆႈယၢပ်ႇဝႆႉၶႃႈ။ ၸၢမ်းသေဝႃႈ သိုၵ်းပလွင်ၵေႃႈ ပွင်ႇၸႂ်လႄႈ ႁဝ်းပလွင်ၶိူဝ်းလဵဝ်ၼႆႉ ႁိုဝ်ၵေႃႈ ဢမ်ႇပဵၼ်လႆႈ။ သိုၵ်းတႆးၵေႃႈ မႃးၶူဝ်းၶဵဝ်ၶူဝ်းလၢႆး ႁဝ်းၶူဝ်းလၢႆးၵေႃႈ တိုၵ်းၵေႃႈဢမ်ႇပႄႉလႆႈ ႁဝ်းၶူဝ်းၶဵဝ်ၵေႃႈ တိုၵ်းၵေႃႈဢမ်ႇပႄႉလႆႈ။ တႃႇႁဝ်းတေပႄႉလႆႈလႄႈ ၵူၼ်းၵူႈၸၢဝ်းၶိူဝ်း တေလႆႈယူႇၵတ်းယဵၼ် ၼႂ်းဝူင်ႈၵၢင်ႁဝ်း ၵူႈၸၢဝ်းၶိူဝ်းလႄႈ ၵူႈတပ်ႉသိုၵ်းၼႆႉ ႁဝ်းလူဝ်ႇၽွမ်ႉၵၼ်ၵူၺ်းၼႆ။ ႁဵတ်းသင်လႄႈ ဢမ်ႇၶႂ်ႈၸႂ်ဝူၼ်ႉဢၼ်ၼႆႉ သမ်ႉၶႂ်ႈမၢၵ်ႈၶႂ်ႈမီး ၶႂ်ႈမၢၵ်ႈၶႂ်ႈမီးလူၺ်ႈၼမ်ႉတႃၵူၼ်းမိူင်း ၶႂ်ႈမၢၵ်ႈၶႂ်ႈမီးလူၺ်ႈၵူၼ်းမိူင်း လႆႈပၢႆႈလႆႈၼီ ထႅမ်တီႈတေ ႁဝ်းမီးမႃးယဝ်ႉၼႆ ႁႂ်ႈလႆႈယူႇၼႂ်းမိူင်းႁဝ်း၊ ႁဝ်းမီးမႃးယဝ်ႉ ႁႂ်ႈၸွင်ႇပူၵ်းပွင်မိူင်းႁဝ်း။ ယႃႇပေဝႃႈမီးယဝ်ႉ ၵႂႃႇယူႇပၢင်သၢင်းဝႃႈၼေႃႈ၊ မီးယဝ်ႉ ပၢင်သၢင်းႁဝ်း တိုၵ်ႉၸိုင်ႈမိူင်းတႆးႁဝ်းၵေႃႈ ဝႃႈၵုမ်းၵမ်ႁဝ်းဝႃႈၼေႃႈ။ မီးငိုၼ်းယဝ်ႉ မႃးယူႇမိူင်းထႆး ႁၢင်ႈႁႅၼ်းဝႆႉ၊ မီးငိုၼ်းယဝ်ႉ ၵႂႃႇယူႇမိူင်းၶႄႇ။ သင်ဝႃႈသူၸဝ်ႈၽွမ်ႉၵၼ်ၼႆ သူယူႇၼႂ်းမိူင်းတႆး ယူႇတီႈလႂ်ၵေႃႈ လွတ်ႈလႅဝ်းၶႃႈ။ ပေႃးဢႃႇယု 60 ယဝ်ႉၼႆ သူပေႃးမိူဝ်းလဵင်ႉလုၵ်ႈလဵင်ႉလၢၼ် သူၵေႃႈဢမ်ႇပဵၼ်သင်၊ ဢဝ်ၵူၼ်းၼုမ်ႇႁဝ်းၼၼ်ႉ ၶိုၼ်ႈမႃးတႅၼ်းၵေႃႈလႆႈၼႃႇ၊ ဢဝ်ၵူၼ်းမီးပိင်ႇၺႃႇ ၼပ်ႉၵတ်ႉတၢင်းၶႅၼ်ႇႁဝ်း ၶိုၼ်ႈမႃးတႅၼ်းၵေႃႈလႆႈ။ 60 ၼႆႉ မၼ်းလူဝ်ႇပေႃးဝႃႈ ပေႃးဢမ်ႇၽွမ်ႉၵၼ်ၵေႃႈ ၼႃႇ။ ဝၼ်းမိူဝ်ႈလဵဝ်ၼႆႉ ဢမ်ႇၸၢင်ႈပေႃးၼႃႇ၊ ယွၼ်ႉပိူဝ်ႈသင် မီးၵူၼ်းပုတ်ႈၶႃႈလူး၊ မီးၽႂ်ပုတ်ႈ။ ယွၼ်ႉပိူဝ်ႈသင်လႄႈ မီးၽႂ်ပုတ်ႈဢႃႈၼႆ ယွၼ်ႉပိူဝ်ႈဢမ်ႇႁၢင်ႈႁႅၼ်းဝႆႉတူဝ်ပုတ်ႈမၼ်းၼႃႇ ဝႃႈသိုဝ်ႈသိုဝ်ႈမၼ်းၵေႃႈ ၼႃႇ၊ ဢမ်ႇႁၢင်ႈႁႅၼ်းဝႆႉတူဝ်ပုတ်ႈမၼ်း။ ပေႃးတေဝႃႈ ၵေႃႉၼႆႉတေ မၢင်ၵေႃႉၼႆႉ ၶဝ်ႁဵတ်းၵႅင်ႈဝႃႈ ၶဝ်တေပေႃး ႁႃၵူၼ်းမႃးပုတ်ႈဢႃႈ၊ ႁႃၵေႃႉလႂ်ၵေႃႈဢမ်ႇလႆႈ။ မီးၽႂ်ၸဝ်ႈၶိုၼ်းႁဵတ်းထႅင်ႈလႃႈၼႆ ႁဵတ်းတေႃႇပေႃးတၢႆပုၼ်ႉၼႃႇ ၽူႈၼမ်းႁဝ်း ၼႃႇ။ ယဝ်ႉၵေႃႈ ဢမ်ႇႁႃသဵၼ်ႈတၢင်းၽွမ်ႉၵၼ် ၼႃႇ။ ပေႃးမၢၼ်ႈႁွင်ႉမႃးၵေႃႈ ၵႂႃႇႁႄ ၼႃႇ၊ ပေႃးမၢၼ်ႈမႃးတိုၵ်းၵေႃႈ ႁပ်ႉမိုဝ်းတိုၵ်းႁႄ။ သမ်ႉတေႁဵတ်းႁႂ်ႈၶႃႈလႃႇ သိုၵ်းပိူၼ်ႈၸိူင်ႉၼႆၵေႃႈ မႅင်ႇမၢၼ်ႈဢဝ်သဵင်ႈသဵင်ႈၵေႃႈ ႁဝ်းဝႃႈ ငႅမ်ႉတီႈသုတ်းၵေႃႈ ႁဝ်းမိူၼ်မိူင်းလၢဝ်းဝႆႉ ပေႃးမၢၼ်ႈ ပၼ်မၢၼ်ႈဢုပ်ႉပိူင်ႇတင်းသဵင်ႈ လိမ်ႇလီယင်းၶိုၼ်ႈယႂ်ႇလိူဝ်လၢဝ်းထႅင်ႈဝႃႈၼႃႇ ၼႃႇ။ ပေႃးမီးသိုၵ်းၸၢဝ်းၶိူဝ်းၸိူဝ်းၼၼ်ႉၼႆ ပွႆႇမၢၼ်ႈဢုပ်ႉပႅတ်ႈမူတ်း။ ၵူၼ်းမိူင်းၼႆႉ ဢွၼ်ၵၼ်ယူႇ ဢွၼ်ၵၼ်သၢင်ႈ ဢွၼ်ၵၼ်သဝ်း ၼႂ်းဝၢၼ်ႈႁဝ်းမိူင်းႁဝ်း ယူႇႁိူၼ်းၽႂ်ႁိူၼ်းမၼ်း ႁဵတ်းႁႆႈၽႂ်ၼႃးမၼ်း မၼ်းတိုၼ်းၶိုၼ်ႈယႂ်ႇ ႁိုဝ်ၵေႃႈတိုၼ်းၶိုၼ်ႈယႂ်ႇ။ ငႅမ်ႉတီႈသုတ်းၵေႃႈ မၼ်းငႅမ်ႉလိူဝ်လၢဝ်းလႆႈ ၼႃႇ၊ ငႅမ်ႉတီႈသုတ်းၵေႃႈ မၼ်းလိူဝ်ၵမ်ႇပူးၶျႃးလႆႈဢႃႈ ၼႃႇ။ ပေႃးဝႃႈႁဝ်းဢၢၼ်းလႆႈမွၵ်ႈမိူင်းၵမ်ႇပူး ဢၢၼ်းတၢင်းၶိုၼ်ႈယႂ်ႇ လွၵ်းမွၵ်ႈမိူင်းၵမ်ႇပူးၶျႃး မွၵ်ႈလၢဝ်းၵေႃႈလႆႈ ဝၢင်းၵွင်ႈသဵင်ႈသဵင်ႈ ပၼ်မၢၼ်ႈဢုပ်ႉပိူင်ႇၵေႃႈ မၼ်းၵေႃႈမွၵ်ႈၼၼ်ႉၼႆႉ ၼႃႇ။ လၢဝ်းၶဝ်ၼႆႉ ၶဝ်မီးပၢင်တိုၵ်းပၢင်ယိုဝ်းသင်၊ ၵူၼ်းမိူင်းၵေႃႈ ဢမ်ႇတုၵ်ႉၶသင်။ ၶဝ်ၶႂ်ႈၵႂႃႇမိူင်းလႂ် ၶဝ်ႁဵတ်းၽၢတ်ႉသပွတ်ႉ လႆႈၵႂႃႇလႆႈလႄႈ ၼႃႇ။ မိူၼ်ၸိူင်ႉၼင်ႇ ၵမ်ႇပူးၶျႃး ၶဝ်ၵႂႃႇမိူင်းလႂ် ၼႃႇ၊ ပေႃးၶဝ်မီးငိုၼ်းၼမ် ၵေႃႈမႃးမိူင်းထႆး၊ ပေႃးၶဝ်မီးငိုၼ်းၼမ် ၵေႃႈၵႂႃႇတၢင်ႇမိူင်း ၼႃႇ။ ၶဝ်ၶႂ်ႈႁဵၼ်းပိင်ႇၺႃႇ ႁဵၼ်းလႆႈ၊ ၶဝ်ၶႂ်ႈယူႇမိူင်းလႂ် ယူႇလႆႈ။ ဢၼ်ၼႆႉ တီႈႁၢႆႉတီႈသုတ်းၵေႃႈ မၼ်းတိုၵ်ႉၵမ်ႇပူးၶျႃးလႄႈလၢဝ်းဢႃႈ။ ပေႃးပွႆႇမၢၼ်ႈဢုပ်ႉၼႆ ၶႃႈယုမ်ႇယမ်ဝႃႈ ႁိုဝ်ၵေႃႈ ပေႃးမီးသိုၵ်းၸၢဝ်းၶိူဝ်း ၸိူဝ်းဢၼ်တိုၼ်ႇတၼ်ဢဝ် ဢၼ်မေႃၽွမ်ႉၵၼ်ၸိူဝ်းၼၼ်ႉၼႆ ႁဵတ်းႁႂ်ႈၵေႃႈ မိူင်းႁဝ်းၼႆႉ မၼ်းတိုၼ်းၶိုၼ်ႈယႂ်ႇလိူဝ်ၵမ်ႇပူးၶျႃးလႄႈလၢဝ်းၶႃႈ ၼႃႇ။ တႄႇဝႃႈ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈၵဝ်ယုမ်ႇယမ်ၶိူဝ်းၵဝ် ၵဝ်ယုမ်ႇယမ်သိုၵ်းၵဝ် မႂ်းယုမ်ႇယမ်သိုၵ်းမႂ်း ၵဝ်ၵေႃႈထၢင်ႇယႂ်ႇသိုၵ်း ၵဝ်မိူဝ်းၵေႃႈထၢင်ႇယႂ်ႇသိုၵ်းမႂ်း၊ ၵဝ်ၵေႃႈထၢင်ႇယႂ်ႇၶိူဝ်း ၵဝ်မိူဝ်းၵေႃႈထၢင်ႇယႂ်ႇၶိူဝ်းမႂ်း။ ဢၼ်ၼႆႉၼႃႇ ၵူၼ်းမိူင်းၶဝ်တုၵ်ႉၶ။